ၼႆႉ တေပဵၼ်ၶူဝ်မႄႈသၢႆ ယၢမ်းလဵဝ်ၼႆႉၶႃႈၼေႃႈ။ တူၺ်းၶႃႈ မၼ်းပႆႇၽုၺ်ႇယဝ်ႉၼေႃႈ မိူဝ်ႈလဵဝ်ၼေႃႈ။ ၶူဝ်မႄႈသၢႆ ယၢမ်းလဵဝ်ၼႆႉ မိူၼ်ၼႆၼႆႉၶႃႈ။ ပိူၼ်ႈပႆႇၽုၺ်ႇၶႃႈၼေႃႈ ၼႆႉၶႃႈ မၼ်းပိၵ်ႉဝႆႉမူတ်းယဝ်ႉၶႃႈၼႃႈ။ ဢၼ်ၼၼ်ႉၼေႃႈ ၼႆႉၶႃႈၼေႃႈ ပိူၼ်ႈပႆႇၽုၺ်ႇၶႃႈ မၼ်းပိၵ်ႉဝႆႉၶႃႈၼႃႈ တူၺ်းလႄႈ ဢူဝ်ႇၶေႇၶႃႈ။ ၼႂ်းမိူင်းမႄႈသၢႆၼႆႉ တေမိူၼ်ၼႆၼႆႉၶႃႈ မိူဝ်ႈလဵဝ်ၼေႃႈ။ ၼႆႉၶႃႈ ၼႆႉၶႃႈ ပိူၼ်ႈပိၵ်ႉဝႆႉမူတ်းယဝ်ႉၶႃႈၼေႃႈ ၼႆႉၶႃႈၼေႃႈ။ ပိူၼ်ႈပၼ်ၶၢမ်ႈဢဝ်ၶႃႈၼႃႈ။ ၸႂ်ႈ ပဵၼ်သင်လႄႈဝႃႈ ယိၼ်းၽုင်ႉဝႃႈ။ ဢွၼ်ပီႈၼွင်ႉမႃးတူၺ်းတီႈၼႆႈၼႆႉၶႃႈၼေႃႈ။ ၶၢမ်ႈၵႂၢမ်းတႆးလီလီ ဢမ်ႇႁူႉၸၵ်းဢေႃႈ။ တီႈၼႆႈၶႃႈ ၼႆႉ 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 တီႈၼႆႈ တီႈၼႆႈ ဢၼ်ပိူၼ်ႈၶႂ်ႈမႃးထၢႆႇၶႅပ်းၽၢၼ်ႇၼႆႉၶႃႈ ၼႆႉ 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 ႁဝ်းဢမ်ႇႁူႉၸၵ်းလိၵ်ႈ ႁူႉၸၵ်းၵေႃႈ မေႃဢၢၼ်ႇၼႃႇ။ ၼႆႉၶႃႈၼႃႇ တူၺ်းၶႃႈၼႃႇ လၢင်းမိူၼ်ၵႂႃႇမိူၼ်မႃး မိူဝ်ႈဢွၼ်တၢင်းၼႆႉ ပေႃးတဵမ်ပိၵ်ႉၸိူင်ႉၼႆၶႃႈၼႃႇ။ ၸွမ်းသဵၼ်ႈတၢင်းၼႆႉ တဵမ်ပိၵ်ႉၶႃႈၼႃႇ မိူဝ်ႈဢွၼ်တၢင်းၶႃႈၼႃႇ။ မိူဝ်ႈလဵဝ်တႄႉ ယဵၼ်သီႇယဝ်ႉၶႃႈ။ ၼႆႉၶႃႈ မိူဝ်ႈလဵဝ်တႄႉ ယဵၼ်သီႇယဝ်ႉၶႃႈ။ မီးၽႂ်မႃး ဢေႃႈ မီးၽႂ်မႃးၶဝ်ႈ မႄႈသၢႆ ၼေႃႈ ႁူင်းႁဵၼ်း Welcome to Thailand ၼႆဝႃႈ။ ဢေႃႈ ၵႃႈၼႆႉ ၶဝ်သွၼ်ဢင်းၵိတ်ႉၼႆႉၼႃႇ။ သွၼ်ဢင်းၵိတ်ႉ ယဝ်ႉၵေႃႈ ၼႆႉၶႃႈၼေႃႈ။ တၢင်းၼႆႉၼႃႇ မီးၽႂ်မႃးလႄႈယဝ်ႉ ၼႆႉၶႃႈ ယဵၼ်သီႇသီႇ မီးၽႂ်ၶဝ်ႈၽႂ်ဢွၵ်ႇၵၼ်ၼေႃႈ။ မိူဝ်ႈဢွၼ်တၢင်းၼႆႉ ၵူၼ်းၼမ်ၼမ်ၶႃႈ တၢင်းၼႆႉၼႆႉၼႃႇ။ ၵူၼ်းၶဝ်ႈၵူၼ်းဢွၵ်ႇၼႆႉ ပဵၼ်လူတ်ႉၵႃး ပေႃးၸပ်းၵၼ်ဝႆႉၼႃႇ မၼ်းတေလႆႈယဵၼ်သီႇဝႆႉ လူဝ်ႇပႆပိူၼ်ႈၽုၺ်ႇၶူဝ်ဝႆႉ ဝႃႈၶႂ်ႈၵႂႃႇၶႂ်ႈမႃးလႆႈၶႃႈ ပီႈၼွင်ႉၶဝ် ၼႆႉၶႃႈၼေႃႈ။ မိူဝ်ႈၼႆႉၶႃႈ ယဵၼ်ဢဝ်ၶႃႈ။ ၸႃႉဢၼ်ယူႇတၢင်းမိူင်းထႆးၵေႃႈ ၸႃႉဢၼ်ယူႇတၢင်းမိူင်းတႆးၵေႃႈ ယဵၼ်ဢဝ်၊ ၸႃႉဢၼ်ယူႇတၢင်းမိူင်းထႆးၵေႃႈ ယဵၼ်ဢဝ်ၼႃႇၶႃႈၼေႃႈ။ ၶႃႈဝၼ်းပိၵ်ႉၶူဝ်ၼႆႉၵေႃႈ လူဝ်ႇယဵၼ်ဢဝ်ၽွင်ႈၼႃႇၶႃႈၼေႃႈ။ ၸၢင်ႈဝႃႈၶႃႈၼေႃႈ ၼႆႉၶႃႈ ၺႃးထူပ်းၵၼ်မႂ်ႇၶႃႈၼေႃႈ။ ၼႆႉၶႃႈ ၸွမ်ပီႈၵေႃႈ ယွၵ်းမူတ်းယဝ်ႉၶႃႈၼေႃႈ။ ပိူၼ်ႈၸၢင်ႈလၢႆးယဝ်ႉၼႆႉၶႃႈၼေႃႈ။ ၼွင်ႉၺႃးၵၼ်မႂ်ႇၶႃႈ မႃးၶႃႈ ၺႃးၵၼ်မႂ်ႇလၢႆၶမ်ႈဝႃႈၼႆႉ ၺႃးၵၼ်မႂ်ႇလၢႆၶမ်ႈဝႃႈ မႃးလႃႈ ၼႆႉၶႃႈၼေႃႈ။ ပၢႆႉပၢႆး။